မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶႃႈ တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သိုၵ်းမၢၼ်ႈ ထုၵ်ႇယိုဝ်းတီႈမိူင်းယၢင်း လူႉတၢႆၼမ်။ တပ်ႉသၢႆလူမ်းသိုၵ်းမၢၼ်ႈ ႁိမ်းသဵၼ်ႈတၢင်းၵဝ်ႇ မျႃႉဝတီႇ ၵေႃးၵရဵၵ်ႈ ၼႂ်းမိူင်းယၢင်း ဢၼ်တိတ်းၸပ်းလႅၼ်လိၼ်မိူင်းထႆးၼၼ်ႉ ထုၵ်ႇတိုၵ်းယိုဝ်းလႄႈ တီႈဢေႇမၼ်း သိုၵ်းမၢၼ်ႈ လူႉသဵင်ႈတၢႆၵႂႃႇႁႃႈၵေႃႉ၊ ပလိၵ်ႈမၢၼ်ႈလႄႈ သိုၵ်းမၢၼ်ႈ မၢတ်ႇၸဵပ်းတင်းၼမ် ဝႃႈၼႆ။ မိူဝ်ႈဝၼ်းထီႉ 30 လိူၼ်ဢေႃးၵၢတ်ႉ ပီ 2020 လိူၼ်ၵဝ်ႈမႂ်ႇ 12 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈသွင်ၵေႃႉ ဢၼ်ဢဝ်ပုၼ်ႈၽွၼ်းတီႈ တပ်ႉသၢႆလူမ်း ႁိမ်းသဵၼ်ႈတၢင်းၵဝ်ႇ မျႃႉဝတီႇ ၵေႃးၵရဵၵ်ႈၼၼ်ႉ ထုၵ်ႇၶႃႈႁႅမ်တၢႆလႄႈ သိုၵ်းမၢၼ်ႈ ႁူမ်ႈတင်းပလိၵ်ႈမၢၼ်ႈ ဢၼ်ၶဝ်ႈၵႂႃႇ ဢဝ်တူဝ်တၢႆသိုၵ်းမၢၼ်ႈၼၼ်ႉသမ်ႉ ၶိုၼ်းယႃႉမၢၵ်ႇတႅၵ်ႇထႅင်ႈလႄႈ လူႉတၢႆၵႂႃႇတင်းၼမ် ၼႆယဝ်ႉ။ သိုၵ်းမၢၼ်ႈသွင်ၵေႃႉ ဢၼ်ထုၵ်ႇၶႃႈႁႅမ်တၢႆၼႆႉ ပဵၼ်ႁူဝ်ႁၢၼ် မျၢတ်ႈမိၼ်းသေႃးလႄႈ သိုၵ်းႁၢၼ် ႁီႇဢေႇတၢၼ်ႉ ၽူႈမီးပုၼ်ႈၽွၼ်း တပ်ႉသၢႆလူမ်းမၢႆ 7 ဝဵင်းၽႃႇဢၢၼ်ႇ မိူင်းယၢင်းသေ ၵူၼ်းၼႂ်းပိုၼ်ႉတီႈတႄႉ လၢတ်ႈဝႃႈ ငိၼ်းသဵင်ပိုတ်းယိုဝ်းၵၼ် ယၢမ်းၵၢင်ၶိုၼ်းလိုၵ်ႉ မွၵ်ႈ 2 မူင်း ၸိူဝ်းၼႆႉ ဝႃႈၼႆ။ ဢူးတေၸႃႇဢွင်ႇ ၽူႈမီးပုၼ်ႈၽွၼ်း ၽၢႆႇဢုပ်ႉပိူင်ႇ ၸႄႈတွၼ်ႈမျႃႉဝတီႇ လၢတ်ႈဝႃႈ မိူဝ်ႈပႆႇႁူႉဝႃႈ ထုၵ်ႇၶႃႈႁႅမ်တၢႆၼၼ်ႉတႄႉ ၽူႈမီးပုၼ်ႈၽွၼ်းၶဝ် ၵပ်းသိုပ်ႇတိတ်းတေႃႇတူၺ်း တီႈတပ်ႉသၢႆလူမ်းမိူၼ်ၵဝ်ႇ ဢမ်ႇလႆႈလႄႈ သိုၵ်းမၢၼ်ႈ ႁူမ်ႈတင်း ပလိၵ်ႈမၢၼ်ႈ ဢၼ်ပႃးၽူႈမီးၸၼ်ႉၶဝ် ဢွၼ်ၵၼ်ၵႂႃႇတူၺ်းတီႈတပ်ႉသၢႆလူမ်း မွၵ်ႈယၢမ်းၵၢင်ၼႂ် 8 မူင်းၼၼ်ႉလႄႈ ၸင်ႇယႃႉမၢၵ်ႇတႅၵ်ႇထႅင်ႈၵမ်းၼိုင်ႈသေ ၵူၼ်းလူႉသဵင်ႈတၢႆလႄႈ ၵူၼ်းမၢတ်ႇၸဵပ်း တိူဝ်းၼမ်ၶိုၼ်ႈမႃးထႅင်ႈ ၼႆယဝ်ႉ။ တူဝ်တၢႆသိုၵ်းမၢၼ်ႈ တပ်ႉသၢႆလူမ်းသွင်ၵေႃႉၼၼ်ႉ ပဵၼ်ႁၢင်ႈၼွၼ်းဢုပ်ႇပူပ်ႇဝႆႉသေ မိူဝ်ႈၽွင်းသိုၵ်းမၢၼ်ႈၶဝ် ၵႂႃႇငၢၵ်ႈတူဝ်တၢႆၶိုၼ်ႈမႃးၼၼ်ႉ မၢၵ်ႇတႅၵ်ႇဢၼ်ႁၢင်ႈၽႅၼ်ဝႆႉတီႈတူဝ်တၢႆသိုၵ်းမၢၼ်ႈသမ်ႉ ၵိုင်ႉၵၢင်ႉတႅၵ်ႇသႂ်ႇလႄႈ သိုၵ်းမၢၼ်ႈႁူမ်ႈတင်းပလိၵ်ႈမၢၼ်ႈ ၸင်ႇလႆႈလူႉတၢႆမၢတ်ႇၸဵပ်းထႅင်ႈ ၼႆယဝ်ႉ။ ယွၼ်ႉမၢၵ်ႇတႅၵ်ႇ ဢၼ်ႁၢင်ႈၵၢင်ဝႆႉၼႆႉသေ သိုၵ်းမၢၼ်ႈ ၸၼ်ႉၸဝ်ႈႁၢၼ်ၼိုင်ႈၵေႃႉ၊ ၸၼ်ႉၶုၼ်သိုၵ်းလူင်ၼိုင်ႈၵေႃႉ၊ ၸၼ်ႉႁူဝ်သိုၵ်းလူင်ၼိုင်ႈၵေႃႉလႄႈ သိုၵ်းႁၢၼ်သီႇၵေႃႉ ဢၼ်ႁပ်ႉပုၼ်ႈၽွၼ်းတီႈ တပ်ႉ ၶမယ 310 လႄႈ တပ်ႉသၢႆလူမ်းမၢႆ 7 ဝဵင်းၽႃႇဢၢၼ်ႇ ႁူမ်ႈတင်း ၵႅမ်ၽူႈၵွၼ်းပလိၵ်ႈမၢၼ်ႈ ၸႄႈတွၼ်ႈၵေႃးၵရဵၵ်ႈၼိုင်ႈၵေႃႉ ႁူမ်ႈတင်းမူတ်း လႆႈတၢင်းမၢတ်ႇၸဵပ်းၵႂႃႇပႅတ်ႇၵေႃႉ။ ၼႂ်းၼၼ်ႉ ယွၼ်ႉဝႃႈမၢတ်ႇၸဵပ်းႁၢဝ်ႈႁႅင်းသေ လႆႈလူႉတၢႆၵႂႃႇသၢမ်ၵေႃႉ ပႃးၽူႈမီးၸၼ်ႉၵေႃႉၼိုင်ႈ ၼႆယဝ်ႉ။ မိူဝ်ႈၽွင်းၽူႈမီးပုၼ်ႈၽွၼ်းၶဝ် ၵႂႃႇၵူတ်ႇထတ်းသေ မၢၵ်ႇပႆႇတႅၵ်ႇၼၼ်ႉ လႆႈႁၼ်ၶိူင်ႈယိပ်းၵွင်ႈၵၢင်ႇ ဢၼ်သိုၵ်းမၢၼ်ႈသွင်ၵေႃႉၸႂ်ႉတိုဝ်း မိူၼ်ၼင်ႇ ၵွင်ႈၼိုင်ႈလဝ်း မၢၵ်ႇၵွင်ႈ 120 လုၵ်ႈ ႁၢႆလၢႆဝႆႉသေ ၶူဝ်းၶွင်ၸႂ်ႉတိုဝ်းၼႂ်းတပ်ႉလႄႈ ၶိူင်ႈသႅင်လႅတ်ႇၸိူဝ်းၼႆႉၵေႃႈ ထုၵ်ႇယႃႉလူႉလႅဝ်ဝႆႉ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈတၢင်းၸိူဝ်းၼႆႉသေ တေႃႇပေႃးထိုင်ဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ပီ 2020 လိူၼ်ၵဝ်ႈမႂ်ႇ 14 ၶမ်ႈ ပီတႆး 2114 ၼီႈ ယၢမ်းဝၢႆးဝၼ်း 13 မူင်းၼၼ်ႉ ဢမ်ႇပႆႇႁၼ်ၽၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇ ဢွၵ်ႇၶၢဝ်ႇပဵၼ်တၢင်းၵၢၼ်သင်။ ၵူၺ်းလႆႈႁၼ် ၵႅမ်ၸွမ်ႁၢၼ် သေႃးမိၼ်းထုၼ်း ၽၢႆႇပိုၼ်ၽၢဝ်ႇတပ်ႉသိုၵ်းမၢၼ်ႈ တွပ်ႇလၢတ်ႈတီႈသိုဝ်ႇၶၢဝ်ႇ RFA ဝႆႉဝႃႈ သိုၵ်းမၢၼ်ႈတီႈတပ်ႉႁူမ်ႇလူမ်ႈ ၼႂ်းမိူင်းယၢင်း ထုၵ်ႇၶႃႈႁႅမ်တၢႆသွင်ၵေႃႉ ၸိူဝ်းဢၼ်ၵႂႃႇၵူတ်ႇထတ်းလႄႈ ဢဝ်ႁူမ်ႇလူမ်ႈၼၼ်ႉၵေႃႈ ၶိုၼ်းယႃႉမၢၵ်ႇတႅၵ်ႇထႅင်ႈသေ မီးလွင်ႈလူႉတၢႆမၢတ်ႇၸဵပ်းထႅင်ႈယူႇ။ လူႉတၢႆမၢတ်ႇၸဵပ်းၵႂႃႇၵႃႈႁိုဝ်တႄႉ ပႆႇလႆႈႁူႉ။ တီႈဢၼ်ပဵၼ်ၵႂႃႇၼၼ်ႉသမ်ႉ မီးၸုမ်းယိပ်းၵွင်ႈၵၢင်ႇၼမ်လႄႈ ဢမ်ႇႁူႉဝႃႈ ပဵၼ်ၸုမ်းလႂ် ၵေႃႉတိုၵ်းယိုဝ်း ႁၢင်ႈၵၢင်မၢၵ်ႇဝႆႉ။ မိူဝ်ႈလဵဝ်တႄႉ တိုၵ်ႉယူႇၼႂ်းၶၵ်ႉတွၼ်ႈၵူတ်ႇထတ်း ႁႃလွင်ႈတၢင်းပိူင်ပဵၼ်မၼ်းဝႆႉယူႇ ဝႃႈၼႆ။ ၼႂ်းပိုၼ်ႉတီႈဢၼ်လႆႈပဵၼ်ၵႂႃႇၼႆႉ မီးၸုမ်းတပ်ႉသိုၵ်းယၢင်း ဢၼ်လူင်းလၢႆးမိုဝ်းလိၵ်ႈႁူမ်ႈမၢႆၵိုတ်းတိုၵ်း NCA သၢမ်ၸုမ်း၊ ၸုမ်းတပ်ႉပႂ်ႉလႅၼ်လိၼ် BGF ႁူမ်ႈပႃးတင်း ၸုမ်းၽၢတ်ႇဢွၵ်ႇတပ်ႉသိုၵ်းယၢင်း DKBA တပ်ႉသိုၵ်းမၢၼ်ႈလႄႈ ၸုမ်းၵႃႉၶၢႆယႃႈမဝ်းၵမ် ဢၼ်မီးၶိူင်ႈယိပ်းၵွင်ႈၵၢင်ႇၸိူဝ်းၼႆႉ တူင်ႉၼိုင်ဝႆႉတင်းၼမ် ဝႃႈၼႆ။ လွင်ႈသိုၵ်းမၢၼ်ႈ ထုၵ်ႇတိုၵ်းယိုဝ်း ထိုင်တီႈမီးၵူၼ်းလူႉတၢႆမၢတ်ႇၸဵပ်းၵႂႃႇတင်းၼမ်ၼႆႉ ၽၢႆႇတပ်ႉသိုၵ်းယၢင်း ဢၼ်ပဵၼ်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ တပ်ႉသိုၵ်းယၢင်းၽိူၵ်ႇ ပွင်ၽွၼ်းပၢင် တီႇမူဝ်ႇၶရေႇသီႇ DKBA ဢၼ်ပဵၼ်ၸုမ်းလူင်းလၢႆးမိုဝ်း NCA သွင်ၸုမ်းၼႆႉတႄႉ ဢွၵ်ႇမႃးလၢတ်ႈဝႃႈ ဢမ်ႇလႆႈၵဵဝ်ႇၶွင်ႈၸွမ်းလွင်ႈတၢင်းဢၼ်ၼႆႉ ၼႆယဝ်ႉ။ ၵမ်ႈၽွင်ႈၵေႃႈ လၢမ်းၶၢတ်ႈဝႃႈ လွင်ႈၼႆႉ တီႈၵဵဝ်ႇၶွင်ႈၵၼ်တင်း ဢၼ်တီႉၺွပ်းလႆႈယႃႈမဝ်းၵမ်တင်းၼမ် မိူဝ်ႈပူၼ်ႉမႃးလၢႆဝၼ်း ၼႂ်းပိုၼ်ႉတီႈၸိူဝ်းၼႆႉ။ ၵမ်ႈၽွင်ႈၵေႃႈလၢတ်ႈဝႃႈ ယွၼ်ႉပိူဝ်ႈၸမ်ၽွင်းပၢင်လိူၵ်ႈတင်ႈလႄႈ တင်ႈၸႂ်ၶႂ်ႈယႃႉၵဝ်းပၢင်လိူၵ်ႈတင်ႈၵူၺ်းၼႆယဝ်ႉ။ မျႃႉဝတီႇလႄႈ ဝဵင်းၵေႃႉၵရဵၵ်ႈၼႆႉၵေႃႈ ပဵၼ်ဝဵင်းဢၼ်ဢမ်ႇပေႃးမီးလွင်ႈႁူမ်ႇလူမ်ႈ မိူၼ်ၵၼ်တင်း မိူင်းတႆးပွတ်းႁွင်ႇသေ ၵႆႉၵႆႉမီးလွင်ႈၶႃႈႁႅမ်ၵၼ် ထုၵ်ႇပိုတ်းယိုဝ်းၵၼ်လႄႈ မၢၵ်ႇၵေႃႈၵႆႉတႅၵ်ႇသေ ဢမ်ႇတွၼ်ႉတီႉၺွပ်းလႆႈ ၵူၼ်းႁဵတ်းၽိတ်းသေပွၵ်ႈၼႆၶႃႈ။ မႂ်ႇသုင်တင်းသဵင်ႈၶႃႈ။